ၵဝ်ႈလွင်ႈ တီႈပုတ်ႉထၸဝ်ႈ ဢၼ်တေၸွႆႈထႅမ်ပၼ် ၼိူဝ်ငဝ်းလၢႆးၸၢတ်ႈပၢၼ် ၵူႈလွင်ႈလွင်ႈ။ လွင်ႈထီႉၼိုင်ႈ လွင်ႈဢၼ်ပဵၼ်မႃး ၼႂ်းၸၢတ်ႈပၢၼ် မၼ်းဢိင်ၼိူဝ်ႁဝ်း တႃႇတေၵဵပ်းဢဝ်မႃးသေ ႁၢင်ႈႁႅၼ်း ႁႂ်ႈမၼ်းမူၼ်ႈသိူဝ်းၼၼ်ႉ မၼ်းၵေႃႈတေမူၼ်ႈသိူဝ်း၊ ႁႂ်ႈမၼ်းၸႂ်လမ် မၼ်းၵေႃႈတေၸႂ်လမ်။ ပေႃးဢမ်ႇၵဵပ်းဢဝ်မႃးသေ ႁၢင်ႈႁႅၼ်းၸိူင်ႉႁိုဝ် မၼ်းၵေႃႈတေပူၼ်ႉၵႂႃႇၵူၺ်း၊ တေဢမ်ႇမီးတၢင်းသိူဝ်း ဢမ်ႇမီးတၢင်းတုၵ်ႉၶ။ လွင်ႈဢမ်ႇမူၼ်ႈသိူဝ်းမူတ်းသႂ် ပဵၼ်လွင်ႈဢၼ်ဢမ်ႇလီ ဢၼ်ႁဵတ်းႁႂ်ႈႁဝ်းလႆႈတုၵ်ႉၶ။ သွင် ၵိလေႇၼႆႉ မိူၼ်မႃႁၢႆႉၵႂႃႇတီႈႁိူၼ်းႁဝ်း၊ ပေႃးဢမ်ႇပိုတ်ႇပၼ်ၽၵ်းတူပၼ်မၼ်းၶဝ်ႈမႃး မၼ်းတေလတ်းၽၢၼ်ႇၵႂႃႇၵူၺ်း။ ပေႃးႁဝ်းၽုၺ်ႇၽၵ်းတူသေ ပၼ်မၼ်းၶဝ်ႈမႃးၸိုင် မၼ်းတေၶဝ်ႈမႃးၼႂ်းၸၢတ်ႈပၢၼ်ႁဝ်း ၸူဝ်ႈၵႅပ်ႉၵမ်းၼိုင်ႈသေတႃႉ သင်ႁဝ်းၽုၺ်ႇၽၵ်းတူသေ လိုမ်းလႃးမၼ်းလီလီ လဵင်ႉပၼ်မၼ်း ပၼ်တီႈယူႇမၼ်း ၼႆၸိုင် မၼ်းတေယူႇၸွမ်းႁဝ်းၵႂႃႇတႃႇသေႇ။ သၢမ် လွင်ႈၸဵပ်းသႅပ်ႇ လွင်ႈတၢႆ လွင်ႈၽၢတ်ႇယၢၼ်ၵူၼ်းႁၵ်ႉ ၸိူဝ်းၼႆႉပဵၼ်သီႇလွင်ႈ ဢၼ်ၵူၼ်းႁဝ်းၵူႈၵေႃႉ တေလႆႈထူပ်း ၵူႈၶၢဝ်းယၢမ်း။ မီးငိုၼ်းၼမ်တၢၼ်ႇႁိုဝ်ၵေႃႈ ဢမ်ႇလွတ်ႈလႆႈ၊ တေဢမ်ႇလႆႈတုၵ်ႉၶၼမ် ပေႃးဢမ်ႇႁၢင်ႈႁႅၼ်းတူဝ်ၸဝ်ႈၵဝ်ႇဢွၼ်တၢင်း။ သင်ၸဝ်ႈၵဝ်ႇႁၢင်ႈႁႅၼ်းတူဝ်ၸဝ်ႈၵဝ်ႇၸိုင် ၸဝ်ႈၵဝ်ႇတေဢမ်ႇလႆႈတုၵ်ႉၶသေဢိတ်း။ သင်ဝႃႈၸဝ်ႈၵဝ်ႇပွင်ႇၸႂ်ဝႃႈ မၼ်းပဵၼ်တွၼ်ႈၼိုင်ႈ ၼႂ်းၶၢဝ်းတၢင်းပၢႆးၸႂ်ႁဝ်း ၼႂ်းၸၢတ်ႈပၢၼ်ၼႆႉၵူၺ်းၼႆယဝ်ႉ။ သီႇ ၼႂ်းမိုဝ်းၸဝ်ႈၵဝ်ႇ တေယိပ်းသင်ၵေႃႈယဝ်ႉ ယိပ်းၸိူင်ႉႁိုဝ်ၵေႃႈယဝ်ႉ ၼမ်ႉၼၵ်းမၼ်းတေၵိုတ်းဝႆႉမိူၼ်ၵဝ်ႇ။ ၵူၺ်းၵႃႈ ၼႂ်းၸႂ်ၸဝ်ႈၵဝ်ႇ ယိပ်းဝႆႉလွင်ႈၸႂ်လမ်သင်ၵေႃႈယဝ်ႉ ယိင်ႈယိပ်းဝႆႉႁိုင် ယိင်ႈမၼ်းတေၼၵ်းမႃး၊ ယိင်ႈမၼ်းၼၵ်းမႃး ယိင်ႈတေလႆႈတုၵ်ႉၶ။ လၢႆးၵႄႈလိတ်ႈဢၼ်ၼႆႉ တေလႆႈမေႃပွႆႇၽႃႈပႅတ်ႈ ႁႂ်ႈမေႃယူႇလွတ်ႈလႅဝ်း ႁႂ်ႈမေႃယူႇငၢႆႈလူမ်ၸႂ်ၼၼ်ႉၵေႃႈ။ ႁႃႈ လွင်ႈၶႂ်ႈလႆႈ လွင်ႈၶႂ်ႈပဵၼ် လွင်ႈၸႂ်လမ် လွင်ႈၽိတ်းပိူင်ႈ ႁဵတ်းႁႂ်ႈႁဝ်းတုၵ်ႉၶ။ မိူဝ်ႈတုၵ်ႉၶၵိူတ်ႇၶိုၼ်ႈမႃး ႁဝ်းၵေႃႈၽႄႈၸွတ်ႇၵႂႃႇ မိူၼ်ၾႆးမႆႈထိူၼ်ႇ။ ၵူၺ်းၵႃႈ သင်ဝႃႈႁဝ်းမီးၸႂ်ႁူႉႁၼ်ဝႆးဝႆးလႄႈ ၵိုတ်းယိုတ်းလႆႈ မိူဝ်ႈပႆႇမႆႈၽႄႈၸပ်းၵၼ်ၼၼ်ႉၸိုင် ႁဝ်းတေလႆႈတုၵ်ႉၶဢေႇ ဢမ်ႇၼၼ် ဢမ်ႇလႆႈတုၵ်ႉၶ မိူၼ်ၼင်ႇၵူၼ်းတၢင်ႇၵေႃႉ ဢၼ်မီးၼႂ်းငဝ်းလၢႆးၼၼ်ႉ ဢမ်ႇၼၼ် ဢမ်ႇတုၵ်ႉၶသင်သေဢိတ်း။ ႁူၵ်း တၢင်းၶႂ်ႈလႆႈၶႂ်ႈပဵၼ်ၵူၼ်းႁဝ်းၼႆႉ မိူၼ်ၼင်ႇထူင်ဢၼ်ၸိုမ်းၼမ်ႉ သႂ်ႇၵႃႈႁိုဝ် မၼ်းၵေႃႈဢမ်ႇတဵမ်လႆႈသေပွၵ်ႈ။ ယိင်ႈၶႂ်ႈလႆႈ ယိင်ႈသႂ်ႇတဵမ် မၼ်းယိင်ႈၸိုမ်းဢွၵ်ႇၼၼ်ႉယဝ်ႉ။ ၸဵတ်း ၸႂ်မႆႈၸႂ်ၶီၼႆႉ မိူၼ်ၼင်ႇၾႆးမႆႈၸႂ်၊ ယိင်ႈၸႂ်လမ် ယိင်ႈမၼ်းႁႅင်း၊ ယိင်ႈႁႅင်း ယိင်ႈၸႂ်တူၵ်း။ ၵူဝ် ဢၼ်ႁၢႆႉလိူဝ်သေလွင်ႈၸႂ်လမ်ၼၼ်ႉ ပဵၼ်လွင်ႈတွပ်ႇတႅၼ်းၶိုၼ်း ယွၼ်ႉဝႃႈ မၼ်းၽႄႈၸွတ်ႇမိူၼ်ၼင်ႇၾႆးမႆႈထိူၼ်ႇၼၼ်ႉယဝ်ႉ။ ပႅတ်ႉသမ်ႉဝႃႈ ၸဝ်ႈၵဝ်ႇဢွင်ႇမၢၼ် တႃႇတေတွပ်ႇတႅၼ်းၶိုၼ်းသေတႃႉ လွင်ႈၸႂ်လမ်ၸဝ်ႈၵဝ်ႇၼၼ်ႉႁၢႆၵႂႃႇသေတႃႉ လွင်ႈတုၵ်ႉၶၼႂ်းၸႂ်ၸဝ်ႈၵဝ်ႇၼၼ်ႉ တေယႂ်ႇမႃးလိူဝ်ၵဝ်ႇ။ ၾႆးၼႆႉ ဢဝ်လွင်ႈမွတ်ႇမၼ်းသေ ဢမ်ႇၸၢင်ႈမွတ်ႇပႅတ်ႈလႆႈ။ မိူၼ်ၼင်ႇလွင်ႈတုၵ်ႉၶဢၼ်ပဵၼ်မႃး ယွၼ်ႉလွင်ႈၸႂ်လမ်ၼၼ်ႉ ဢဝ်လွင်ႈတွပ်ႇတႅၼ်းသေ ဢမ်ႇၸၢင်ႈမွတ်ႇပႅတ်ႈလႆႈ လႄႈ သူတေလႆႈႁဵၼ်းႁူႉ ႁႂ်ႈမေႃပွႆႇဝၢင်းၶႂၢင်းပၼ်လႄႈ မေႃပွႆႇၽႃႈပႅတ်ႈၼၼ်ႉၵူၺ်း။ ပႅတ်ႇ တၢင်းႁၵ်ႉဢၼ်တႄႉ ဢၼ်မီးသတိ တေမီးမႅတ်ႉတႃႇ။ ၵူၺ်းပေႃးတၢင်းႁၵ်ႉၸွမ်းလူၺ်ႈလေႃးၽလႄႈ လွင်ႈမၢၵ်ႈမီး ဢမ်ႇၼၼ် တၢင်းႁၢင်ႈလီၵူၺ်းၼႆၸိုင် ယိင်ႈမီးတၢင်းႁၵ်ႉၼမ် ယိင်ႈတေလႆႈတုၵ်ႉၶလႄႈ ၸပ်းတိတ်း ႁွႆႈၸပ်းၸွမ်းလွင်ႈတၢင်းတုၵ်ႉ လွင်ႈမုင်ႈမွင်းဢၼ်ၶႂ်ႈႁႂ်ႈၶဝ်မိူၼ်ၼင်ႇၵၢင်ၸႂ်ၸဝ်ႈၵဝ်ႇ။ ယွၼ်ႉဢမ်ႇမီးသတိတၢင်းႁၵ်ႉ ဢမ်ႇမီးသတိ ဢမ်ႇမီးတၢင်းႁၵ်ႉတႄႉ။ ၵူၺ်းတၢင်းႁၵ်ႉဢၼ်မီးသတိ တေမီးမႅတ်ႉတႃႇ။ ၵူၺ်းပေႃးႁဝ်းမီးတၢင်းႁၵ်ႉလႄႈ မေႃပွႆႇဝၢင်းၶႂၢင်းပၼ်ၵၼ်ၼႆၸိုင် ႁဝ်းတေမူၼ်ႈသိူဝ်းၸွမ်းတၢင်းႁၵ်ႉၵူႈလွင်ႈလွင်ႈ ၼႂ်းၸၢတ်ႈပၢၼ်ယူႇ။ ၼႂ်းလူၵ်ႈၼႆႉ ၵူႈလွင်ႈလွင်ႈ ဢမ်ႇၸႂ်ႈလွင်ႈတႄႉ။ ၵူႈလွင်ႈလွင်ႈၼႆႉ ဢၼ်ပဵၼ်မႃး ဢဝ်လိၼ် လူမ်း ၾႆး သီႇဢၼ်ႁူမ်ႈၵၼ်ဝႆႉသေ ႁဵတ်းပဵၼ်မႃး ၸူဝ်ႈၵႅပ်ႉသေ ၸွင်ႇၽၢတ်ႇၵၼ်။ မိူၼ်ၼင်ႇတၢင်းႁၵ်ႉ ငဝ်ႈၸိုၼ်းဢၼ်ႁဝ်းႁၵ်ႉတႄႉတႄႉၼၼ်ႉ ဢမ်ႇမီး။ ၵူၼ်းႁၵ်ႉၸႅတ်ႈၸၢင်ႇႁဝ်းၵေႃႈဢမ်ႇမီး၊ ပၼ်ႁႃၸႅတ်ႈၸၢင်ႇႁဝ်းၵေႃႈဢမ်ႇမီး၊ တေႃႇထိုင်တူဝ်ၶိင်းၸႅတ်ႈၸၢင်ႇႁဝ်းၵေႃႈဢမ်ႇမီး။ ဢၼ်ၵိုတ်းယင်ႉၵႂႃႇၼၼ်ႉ ၵူႈလွင်ႈလွင်ႈၼႆႉ ယွၼ်ႉပိူဝ်ႈ မၼ်းဢမ်ႇယၢမ်ႈမီးမႃး ၸဵမ်မိူဝ်ႈဢွၼ်တၢင်း။ ဢေႃႈၶႃႈ လိုၼ်းသုတ်းမႃး ၽၢၵ်ႇတွၼ်ႈပၼ် ထမ်းထမ်ႇမတြႃး ၽူႈထွမ်ႇငိၼ်းတင်းသဵင်ႈ ယွၼ်းႁႂ်ႈၸႂ်ၵတ်းယဵၼ်လႄႈ တူဝ်ၶႅမ်ႉၶျႃႇၵၼ်သေၵမ်း။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၵူတ်းလၢႆႉ ၵူတ်းသပ်ႉသၶရၢႆႉ ဝႆႉပၼ်ၶျွင်ႈႁဝ်းၶႃႈ ပုၼ်ႈတႃႇတေႁဵတ်းၶလိပ်ႉဝီႇတီႇဢူဝ်ႇတၢင်းၼႃႈၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။